ၶႂ်ႈၶၢႆထၢင်ႇသျဝ်ႈယူႇ ၶႂ်ႈပဵၼ်တူဝ်တႅၼ်းယူႇ ၵူၺ်းၼႃႇဝႃႈ ဢမ်ႇႁူႉတေလႆႈတႄႇတီႈလႂ်ၼႆၶႃႈၼေႃႈ။ တၵ်ႉမႃးတၢင်းသုၼ်ႇတူဝ်လႄႈ တၢင်းၶွမ်ႇမႅၼ်ႉ တွပ်ႇၵၼ်ဢမ်ႇလႆႈၼေႃႈ ဢမ်ႇပႆႇတွပ်ႇၵၼ်လႆႈၶႃႈ။ တေမႃးႁဵတ်းဝီႇတီႇဢူဝ်ႇႁေလၢတ်ႈပၼ်ၶႃႈ။ ပေႃးဝႃႈၵူႈၵေႃႉႁတ်းထၢမ် ယဝ်ႉၵေႃႈ ပိုတ်ႇၸႂ်သေထၢမ်မႃးၶႃႈ ၵေႃႈတေပိုတ်ႇၸႂ်သေလၢတ်ႈၼႆၶႃႈၼေႃႈ။ တွၼ်ႈတႃႇတေပဵၼ်တူဝ်တႅၼ်းၶၢႆထၢင်ႇသျဝ်ႈၼႆႉ မၼ်းဢမ်ႇယၢပ်ႇၶႃႈ။ ပေႃးဝႃႈဢဝ်ထၢင်ႇသျဝ်ႈတူဝ်ၼႆႉသီႇဢႅပ်ႇၵေႃႈလႆႈယဝ်ႉၶႃႈ။ ထၢင်ႇသျဝ်ႈတူဝ်ၼႆႉၼိုင်ႈဢႅပ်ႇၶႃႈ ဢမ်ႇၼၼ် ဢၼ်ၼႆႉသွင်ဢႅပ်ႇ ယဝ်ႉၵေႃႈဢၼ်ၼႆႉၼိုင်ႈဢႅပ်ႇ ၵေႃႇၽီႇၼႆႉၼိုင်ႈဢႅပ်ႇၼႆႉၵေႃႈ ပဵၼ်လႆႈမိူၼ်ၵၼ်ၼႆၶႃႈၼေႃႈ။ ၵႃႈၶၼ်ငိုၼ်းထႆး 1,300 ၵူၺ်းၶႃႈၼႃႇ။ ယဝ်ႉၵေႃႈ ပေႃးဝႃႈယူႇတီႈၵႆ မိူင်းတႆး မိူင်းမၢၼ်ႈ မိူင်းၶႄႇ မိူင်းလၢဝ်း မိူင်းပွၵ်ႉ မိူင်းပၢင်သၢင်း ၸိူဝ်းၼႆႉၼႆႉ ထုၵ်ႇလီဢဝ်ဢၼ်ပဵၼ်ပူဝ်း 15 ဢႅပ်ႇၼႆႉၶႃႈၼေႃႈ။ ပေႃးဝႃႈပူဝ်း 15 ဢႅပ်ႇၼႆႉ တင်းၶၢႆတင်းၵိၼ် မၼ်းၵေႃႈၵိုင်ႇတႄႉတႄႉၶႃႈ။ ၵူၼ်းတီႈဢမ်ႇပေႃးမီးငိုၼ်းၼမ်ၼႆ တေလႆႈထၢင်ႇသျဝ်ႈတူဝ်ၼႆႉသီႇဢႅပ်ႇ ဢမ်ႇၼၼ်ၵေႃႈ ဢဝ်ထၢင်ႇသျဝ်ႈသွင်ဢႅပ်ႇ ဢၼ်လမ်ၼႆႉၼိုင်ႈဢႅပ်ႇ ၵေႃႇၽီႇၼႆႉၼိုင်ႈဢႅပ်ႇၵေႃႈလႆႈ။ ယဝ်ႉၵေႃႈ ဢမ်ႇၼၼ်ၵေႃႈ ဢဝ်ထၢင်ႇသျဝ်ႈတူဝ်ၼႆႉသွင်ဢႅပ်ႇ ယဝ်ႉၵေႃႈ ဢဝ်ၵေႃႇၽီႇတူဝ်ၼႆႉသီႇဢႅပ်ႇၵေႃႈလႆႈၶႃႈၼႃႇ။ ထၢင်ႇသျဝ်ႈသီလိူင်ၼႆႉသွင်ဢႅပ်ႇၼႆႉ လႄႈတင်းၵေႃႇၽီႇသီႇဢႅပ်ႇၼႆႉ ၼႂ်းလိူၼ်ထီႉ 8 တေႃႇထိုင်ဝၼ်းထီႉ 31 ၼႆႉ ၶဝ်တေၽိူမ်ႉပၼ်ၼိုင်ႈဢႅပ်ႇၼေႃႈ ၶဝ်တေထႅမ်ပၼ်ၼိုင်ႈဢႅပ်ႇ လႆႈၵႂႃႇၸဵတ်းဢႅပ်ႇၼႆၶႃႈၼေႃႈ။ ၶဝ်ပဵၼ်တူဝ်တႅၼ်းလႆႈၶဝ်ယဝ်ႉၶႃႈ ၶၢႆလႆႈယဝ်ႉၼႆၶႃႈၼေႃႈ။ ယူႇတီႈလႂ် ယူႇမိူင်းလႂ်ၵေႃႈ ၶၢႆလႆႈၶႃႈ။ မၢင်ၵေႃႉလၢတ်ႈဝႃႈ ႁဝ်းဢမ်ႇမေႃလိၵ်ႈလႃႇၼႆ ဢမ်ႇမေႃလိၵ်ႈၵေႃႈလႆႈၶႃႈၼႃႇ။ ပေႃးဝႃႈပႂ်ႉမေႃလိၵ်ႈႁေ ၸင်ႇၶၢႆၼႆတႄႉ ဢမ်ႇလႆႈၵိၼ်ယဝ်ႉၶႃႈ။ ပေႃးဝႃႈပႂ်ႉမေႃလိၵ်ႈႁေ ၸင်ႇႁဵတ်းၵိၼ်ၵၢၼ်ၼႆတႄႉ ဢမ်ႇလႆႈၵိၼ်ႁေပွၵ်ႈယဝ်ႉၶႃႈၼႃႇ။ သင်ၸိူဝ်ႉဝႃႈ ၽႂ်တေၶႂ်ႈလႆႈၼႆ ယူႇတီႈၵႆၼႆ ဢဝ် 15 ဢႅပ်ႇတေလီၵႂႃႇၼႃႇ။ မၼ်းတေလႆႈ တင်းၵိၼ်တင်းၶၢႆၼၼ်ႉလႄႈၼေႃႈ ၵူႈၵေႃႉၶႃႈၼေႃႈ။ တၵ်ႉထၢမ်မႃးတၢင်းသုၼ်ႇတူဝ်လႆႈၶႃႈၼႃႇ ဢမ်ႇဝႃႈတၢင်းတိၵ်ႉတွၵ်ႉ တိၵ်ႉတွၵ်ႉထႆး တိၵ်ႉတွၵ်ႉၶႄႇ ယဝ်ႉၵေႃႈ ယူႇထုပ်ႉ ၾဵတ်ႉပုၵ်ႉ ၼေႃႈ ၸိုဝ်ႈမၼ်းမိူၼ်ၵၼ်ၶႃႈ။ ပေႃးတႅမ်ႈႁႃၼႆ ႁၼ်မိူၼ်ၵၼ်မူတ်းၶႃႈၼႃႇ။